ၶၢဝ်ႇပၢင်မွပ်ႈဝႂ်ၸုမ်ႈၶူး တီႈၸၼ်ႉၸွမ်တူင်ႇၵူၼ်းတႆး ပီၼႆႉ မီးလုၵ်ႈႁဵၼ်းလႆႈႁပ်ႉၸုမ်ႈၶူး ၼမ်တႄႉတႄႉဝႃႈဝႃႈ မီးၼမ်လိူဝ်သေၵူႈပီပီပူၼ်ႉမႃးဝႃႈၼႆ။ မိူဝ်ႈၼႆႉ ဝၼ်းထီႉ 22 6 လိူၼ် ပီ 2026 မိူဝ်ႈၼႂ်းဝၼ်းထီႉ 20 လိူၼ်ၸုၼ်ႇ ပီ 2026 ၼၼ်ႉ ၸၼ်ႉၸွမ်တူင်ႇၵူၼ်းတႆး ဝဵင်းၵႃလိ လႆႈၸတ်းႁဵတ်းပၢင်ယိုၼ်ႈမွပ်ႈဝႂ်ၸုမ်ႈၶူးလႄႈ ဝႂ်ပူၼ်ႉၸၼ်ႉသုင် ပွၵ်ႈၵမ်းႁႃႈ ပီၼႆႉ မီးလုၵ်ႈႁဵၼ်းလႆႈႁပ်ႉၸုမ်ႈၶူး တင်းၼမ်တင်းလၢႆ ၼမ်လိူဝ်သေၵူႈပီပီပူၼ်ႉမႃးၼၼ်ႉဝႃႈၼႆ။ ယူႇတီႈၼၢင်းႁဵဝ်းသႅင် ၽူႈၵွၼ်းၸၼ်ႉၸွမ်တူင်ႇၵူၼ်းတႆး လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပီၼႆႉ ပေႃႈမႄႈလႄႈ ပီႈၼွင်ႉလုၵ်ႈႁဵၼ်း တႃးၸဵမ်ၽူႈမီးပုၼ်ႈၽွၼ်း ၸိူဝ်းဢၼ်မႃးၶဝ်ႈႁူမ်ႈပၢင်ပွႆးၼႆႉ ဢမ်ႇယွမ်း 1000 ၵေႃႉဝႃႈၼႆ။ ၸႂ်ႈဢေႃႈ ပီၼႆႉတေလႆႈဝႃႈ ၼမ်လိူဝ်သေၵူႈပီပီ ၶိုၼ်ႈမႃးၵမ်းဢိတ်းဢိတ်း။ ဢၼ်ယဝ်ႉၸၼ်ႉသုင် ဢၼ်တွပ်ႇယဝ်ႉ GED လႄႈ ဢၼ်တေႁပ်ႉၸုမ်ႈၶူးၼႆႉ တင်းမူတ်းတေမီးယူႇ 110 ၵေႃႉ။ ဢၼ်ၼႆႉတေလႆႈဝႃႈ ၼမ်သေၵူႈပီပီ တီႈဢၼ်ယၢမ်ႈလႆႈၸတ်းႁပ်ႉၸုမ်ႈၶူးမႃးၼၼ်ႉဢေႃႈ။ လုၵ်ႈႁဵၼ်းၸိူဝ်းဢၼ်တေမႃးႁပ်ႉၸုမ်ႈၶူး တီႈၸၼ်ႉၸွမ်တူင်ႇၵူၼ်းတႆးၼၼ်ႉ တေမီးယူႇ 55 ၵေႃႉသေယဝ်ႉ ၸိူဝ်းၼၼ်ႉသမ်ႉ ဢၼ်တေသိုပ်ႇႁဵၼ်းတေႃႇၼွၵ်ႈမိူင်းၵေႃႈ မီးယူႇမွၵ်ႈ 30 ပၢႆပၢႆ ၸိူဝ်းၼႆႉၶႃႈဢေႃႈ။ ၶႅၵ်ႇႁဝ်းၶႃႈၵေႃႈ ပိူင်လူင်မၼ်းဝႆႉပဵၼ် ပေႃႈမႄႈလုၵ်ႈႁဵၼ်းလႄႈ ပီႈၼွင်ႉၸိူဝ်ႉၶိူဝ်း ၼႂ်းၼၵ်ႉမေႃၸၼ်ႉၸွမ်လႄႈ လုၵ်ႈႁဵၼ်းၸိူဝ်းဢၼ်ပူၼ်ႉၸၼ်ႉၸိူဝ်းၼႆႉ သမ်ႉထႅင်ႈမေႃသွၼ်လႄႈ လုၵ်ႈႁဵၼ်းၸိူဝ်းဢၼ်မီးပုၼ်ႈၽွၼ်းၸိူဝ်းၼၼ်ႉ တင်းမူတ်းတေမီးယူႇ 1000 ပၢႆၶႃႈဢေႃႈ။ ၸႃႉၵႂႃႇ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈၼင်ႇၼႆ။ လုၵ်ႈႁဵၼ်းၸိူဝ်းဢၼ်ယဝ်ႉႁဵၼ်းၸိူဝ်းၼၼ်ႉ ၵမ်ႈၽွင်ႈတေမိူဝ်းပူၵ်းပွင်ၽဝ တွၼ်ႈပၼ်တူဝ်ၸဝ်ႈၵဝ်ႇ တၢင်းဝၢၼ်ႈတၢင်းသူၼ်၊ ၵမ်ႈၽွင်ႈၵေႃႈ တေသိုပ်ႇၵႂႃႇႁဵၼ်းလိၵ်ႈၼွၵ်ႈမိူင်း၊ ၵမ်ႈၽွင်ႈသမ်ႉ တေသိုပ်ႇၵႂႃႇႁဵၼ်းလိၵ်ႈ တီႈၸၼ်ႉၸွမ် ရတ်ႉသျႃးၽတ်ႉ တီႈဝဵင်းၵဵင်းမႂ်ႇ ၸိုင်ႈထႆးၼၼ်ႉဝႃႈၼႆ။ ယူႇတီႈၼၢင်းႁဵဝ်းသႅင် သိုပ်ႇလၢတ်ႈထႅင်ႈဝႃႈ မိူဝ်ႈလဵဝ် ဢၼ်လုၵ်ႈႁဵၼ်းၶဝ်ႁၢင်ႈႁႅၼ်းဝႆႉသေ ဢၼ်ၶဝ်ၶႂ်ႈၵႂႃႇၶိုၼ်ႈ ၼမ်လိူဝ်သေပိူၼ်ႈၼၼ်ႉ ပဵၼ်တီႈ CMRU ဝဵင်းၵဵင်းမႂ်ႇၼၼ်ႉၶႃႈဢေႃႈ။ ပၢႆးႁဵၼ်းဢၼ်ၶဝ်လိူၵ်ႈၼႆႉ တေမီးယူႇ HIM ဢၼ်ၼႆႉမၼ်းတေမီး Hospitality လႄႈတင်း Tourism ၼၼ်ႉၶႃႈၼႃႇ။ ၵေႃႈယဝ်ႉတေမီး BIM ၸိူဝ်းၼႆႉၶႃႈဢေႃႈ လၢတ်ႈၼႄၼင်ႇၼႆ။ လုၵ်ႈႁဵၼ်းၶဝ်လႆႈလိူၵ်ႈဝႆႉ သၢမ်ပၢႆးၼႆႉလႄႈ ပွင်ႇဝႃႈ လုၵ်ႈႁဵၼ်းႁဝ်းၶႃႈၵေႃႈ တေၵႂႃႇသၢမ်သႅၼ်းၼၼ်ႉၶႃႈၼႃႇၼေႃႈ လၢတ်ႈၼႄၼင်ႇၼႆ။ ယူႇတီႈၸၼ်ႉၸွမ်တူင်ႇၵူၼ်းတႆးၼႆႉ တေပိုတ်ႇသွၼ်ႁဵၼ်းမႃး မိူဝ်ႈၼႂ်းပီ 2017 ဝၢႆးၼၼ်ႉ မႃးၵပ်းသိုပ်ႇၵွင်ႉသၢၼ်ၵၼ်တင်း ၸၼ်ႉၸွမ်ၼႂ်းမိူင်းထႆး မိူၼ်ၼင်ႇ ၸၼ်ႉၸွမ်ရတ်ႉသျႃးၽတ်ႉ ဝဵင်းၵဵင်းႁၢႆး မိူဝ်ႈပီ 2019 ထိုင်မႃးၼႂ်းပီ 2024 သမ်ႉပဵၼ် ၸၼ်ႉၸွမ်ၽႃယပ်း ဝဵင်းၵဵင်းမႂ်ႇ လႄႈ ရတ်ႉသျႃးၽတ်ႉၵဵင်းမႂ်ႇ ၸိူဝ်းၼႆႉသေ လူင်းလၢႆးမိုဝ်း MOU ၵၼ်ဝႆႉၼႆယဝ်ႉ။ ၼႂ်းၶၢဝ်းတၢင်း 10 ပီ ဢၼ်တီႈၸၼ်ႉၸွမ်တူင်ႇၵူၼ်းတႆး ပိုတ်ႇသွၼ်ၵၢၼ်ႁဵၼ်းမႃးၼႆႉ မီးၵူၼ်းၼုမ်ႇ ဢၼ်ယူႇၼႂ်းမိူင်းတႆး မိူင်းၶၢင် တိူင်းပႃႇၵိူဝ် လႄႈ ၼႂ်းမိူင်းမၢၼ်ႈ တူင်ႇပဵင်း လၢႆလၢႆပိုၼ်ႉတီႈ ပႃးၸဵမ်ၵူၼ်းၼုမ်ႇ ဢၼ်ၶၢတ်ႇၵၢၼ်ႁဵၼ်း ၽွင်းလႆႈပၢႆႈၽေးသိုၵ်းၸိူဝ်းၼၼ်ႉၵေႃႈ မႃးၶိုၼ်ႈႁွတ်ႈ တင်းၼမ်တင်းလၢႆ။ တင်ႈတႄႇတီႈၼႆႈသေ ၶိုၼ်းသိုပ်ႇၵႂႃႇၶိုၼ်ႈႁဵၼ်းၸၼ်ႉၸွမ် တီႈၼႂ်းမိူင်းထႆး လိူဝ်သေၼၼ်ႉ ၶိုၼ်းၵႂႃႇၶိုၼ်ႈတီႈမိူင်းသိင်ႇၵပူဝ်ႇ ဢမ်ႇၼၼ် မိူင်းၶႄႇ လႄႈ မိူင်းသပဵၼ်ႇ လႄႈ မိူင်းမႃႇလေးသျႃး လႄႈတင်း မိူင်းၶႅၼ်ႇၼႃႇတႃႇ ၸိူဝ်းၼႆႉၵေႃႈ ယင်းလႆႈသူင်ႇၵူၼ်းၼုမ်ႇ ၵႂႃႇၶိုၼ်ႈၸၼ်ႉၸွမ် တင်းမူတ်း ဢမ်ႇယွမ်း 150 ၵေႃႉၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။